ထုၵ်ႇၼီႈၸဝ်ႈၽႃႉ ယႃႇႁႂ်ႈပဵၼ်ၼီႈၸဝ်ႈမုၼ်။ ထုၵ်ႇလၢတ်ႈၸင်ႇလၢတ်ႈ ပိူၼ်ႈမၢတ်ႈပဵၼ်ၵူၼ်းလီ။ ထုၵ်ႇထၢတ်ႈၸႂ် မႂ်းႁႅင်းတူဝ် ထုၵ်ႇႁူပ်ႉၵေႃႈတေႁၼ် ထုၵ်ႇပၼ်ၵေႃႈတေလႆႈ ထုၵ်ႇၵိၼ်လႄႈထုၵ်ႇယေႃႈ ဝၢႆးၼႆႉတေပေႃႇမႃး။ ထုၵ်ႇမၢၵ်ႈဢမ်ႇယၢၵ်ႈၸႂ် ၽႂ်ၽႂ်ၵေႃႈမႃးမႅင်း။ ထုၵ်ႇမီးဢမ်ႇပေႃးၶိုၵ်ႉ မိုၵ်းတႅမ်ႇၸေႈပဵၼ်ငိုၼ်း။ ထုၵ်ႇလႆႈၵိၼ်မႃးၵူၺ်း ထုၵ်ႇလႆႈတူၺ်းႁူပ်ႉသႂ်ႇ။ ထုၵ်ႇတေလႆႈၵိၼ် ပၢႆတိၼ်ဢမ်ႇၼုၵ်ႉၵူမ်ႈၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝႃႉ ၵုမ်ႈၵွမ်ႈၼွမ်းဝႆႈ တေႃႇရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီး တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝႃႉ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် တေႃႇသြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃး ၽူႈလူတူၺ်းထွမ်ႇယိၼ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ် ၸၵ်းၸုင်ဢဝ်လုၵ်ႈလၢၼ်ပီႈၼွင်ႉတႆး ႁၼ်တၢင်းဢယေးယႂ်ႇ လွင်ႈၽႃႇသႃႇသႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈသေလႄႈ လႆႈထွမ်ႇတႅဝ်ငဝ်းတေႃႇထိုင်ပၢႆ လႆႈၸႃႇၵႃႇၸႅၵ်ႇမႅင်ႇၽႄ သျႄးပၼ်ၵူႈမိူဝ်ႈၵူႈဝၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ထွမ်ႇတႅဝ်ငဝ်းတေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵႃႇၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ သၢဝ်ဢွၼ်ႇၼွင်ႉၼၢင်းတႆးႁၢင်ႈလီ ၶမ်းဢွၼ်ႇႁပ်ႉမၢဝ်ႇပီ ထိုင်ၶိင်ႇမိူဝ်ႈပွႆးၶၢဝ်းသွၼ်ၼမ်ႉ ပိူၼ်ႈႁူတ်းၼမ်ႉၵၼ်ယဝ်ႉ။ မႃးလႄႈၼၢင်း ႁူတ်းၼမ်ႉၵၼ်ႁဝ်း သိူဝ်းမူၼ်ႈၵျေႃႇ။ မႃးလႄႈယိုင် ႁဝ်းႁူမ်ႈၵႂႃႇမူၼ်ႈသွၼ်ၼမ်ႉၽြႃး။ သွၼ်ၼမ်ႉၽြႃး ႁၼ်မၢဝ်ႇသၢဝ်ယွၼ်းသူးႁူမ်ႈၵၼ် ႁႂ်ႈလႆႈႁၵ်ႉၵၼ်တေႃႇၸူဝ်ႈ။ ၼွင်ႉဢွၼ်ႇပီႈယွၼ်းႁူတ်းၼမ်ႉသူး ႁႂ်ႈသိူဝ်းမူၼ်ႈၸေႃႇၸႂ်။ ထုင်ႉဢွၼ်ႇၸိူဝ်ႉတႆးႁဝ်းမီးဝႆႉ ၸၢႆးၵူဝ်ဝၢႆးမွတ်ႇႁၢႆ ၸူဝ်ႈပႆႇတၢႆၸၢႆးတင်းယိင်းၼႆႉ ႁႂ်ႈထိင်းလႆႈတေႃႇၸူဝ်ႈ ႁူတ်းလႄႈၼၢင်း ႁူတ်းႁႂ်ႈထိုင်ၼႂ်းဢူၵ်းၼႂ်းၸႂ် ဢူၵ်းၼႂ်းၸႂ် ႁူတ်းလႄႈယိုင် ဝၢင်းၶႂၢင်းပွႆႇႁႂ်ႈၼၢင်းၼွင်ႉသိူဝ်း ၼၢင်းၼွင်ႉသိူဝ်း ၸၢႆးမၢဝ်ႇတေယွၼ်းႁူတ်းၼမ်ယဝ်ႉ ပေႃးသူၼၢင်းယႃႇဢၢႆ ပေႃးမၢဝ်ႇပီႈယွၼ်းႁၵ်ႉၼွင်ႉၼႆ ဢေႃႈၼၢင်းၼွင်ႉယႃႇဢၢႆ။ သၢဝ်ဢွၼ်ႇၼွင်ႉၼၢင်းတႆးႁၢင်ႈလီ ၶမ်းဢွၼ်ႇႁၵ်ႉမၢဝ်ႇပီႈ ထိုင်ၶိင်ႇမိူဝ်ႈၶၢဝ်းပွႆးသွၼ်ၼမ်ႉ ပိူၼ်ႈႁူတ်းၼမ်ႉၵၼ်ယဝ်ႉ။ မႃးလႄႈၼၢင်း ႁူတ်းၼမ်ႉၵၼ်ႁဝ်း သိူဝ်းမူၼ်ႈၵျေႃႇ သိူဝ်းမူၼ်ႈၵျေႃႇ။ မႃးလႄႈယိုင် ႁဝ်းႁူမ်ႈၵႂႃႇမူၼ်ႈသွၼ်ၼမ်ႉၽြႃး သွၼ်ၼမ်ႉၽြႃး ႁၼ်မၢဝ်ႇသၢဝ်ယွၼ်းသူးႁူမ်ႈၵၼ် ႁႂ်ႈလႆႈႁၵ်ႉၵၼ်တေႃႇၸူဝ်ႈ။ ၼွင်ႉဢွၼ်ႇပီႈယွၼ်းႁူတ်းၼမ်ႉသူး ႁႂ်ႈသိူဝ်းမူၼ်ႈၸေႃႇၸႂ်။ ထုင်ႉဢွၼ်ႇၸိူဝ်ႉတႆးႁဝ်းမီးဝႆႉ ၸၢႆးၵူဝ်ဝၢႆးမွတ်ႇႁၢႆ ၸူဝ်ႈပႆႇတၢႆၸၢႆးတင်းယိင်းၼႆႉ ႁႂ်ႈထိင်းလႆႈတေႃႇၸူဝ်ႈ။ ႁူတ်းလႄႈၼၢင်း ႁူတ်းႁႂ်ႈထိုင်ၼႂ်းဢူၵ်းၼႂ်းၸႂ် ဢူၵ်းၼႂ်းၸႂ် ႁူတ်းလႄႈယိုင် ဝၢင်းၶႂၢင်းပွႆႇႁႂ်ႈၼၢင်းၼွင်ႉသိူဝ်း ၼၢင်းၼွင်ႉသိူဝ်း ၸၢႆးမၢဝ်ႇတေယွၼ်းႁူတ်းၼမ်ႉယဝ်ႉ ၼွင်ႉဢွၼ်ႇၸၢႆးယႃႇပၢႆႈ ပေႃးမၢဝ်ႇပီႈယွၼ်းႁၵ်ႉၼွင်ႉၼႆ ဢေႃႈၼၢင်းၼွင်ႉယႃႇဢၢႆ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ တီႈငဝ်းၶၢဝ်းၼႃႇလီႇ ၶွင်မွင်ယၢမ်းမႅတ်ႈမႃး ၵွပ်ႈပိူဝ်ႈဝႃႈ ဝၼ်းမိူဝ်ႈၼႆႉပဵၼ် ဝၼ်းၽိတ်ႈ ႁူပ်ႉထူပ်းထိုၵ်ႇၺႃး ဝၼ်းၽိတ်ႈ လိူၼ် 5 မႂ်ႇ ၶိုၼ်ႈ 7 ၶမ်ႈ ၵေႃႈလႆႈထွမ်ႇယိၼ်းသဵင်ၵွင်သဵင်မွင်း လေႃႇမုၼ်းတူၼ်ၸႂ်ပၼ် ငဝ်းႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈလႄႈ ၼမ်ႉၵႂၢမ်းပုၵ်ႉတီႈၼိုင်ႈၵေႃႈ ယွၼ်းသွၼ်ၼမ်ႉတေႃႇ သြႃႇသမႃး ၽူႈယႂ်ႇၵူၼ်းလူင် ၸိူဝ်ႉၸၢတ်ႈႁဝ်းၶႃႈ ယူႇၼႂ်းလူၵ်ႈၶွင် လေႃးၵီႇယ လေႃးၵုတ်ႉတရႃႇ ပၢင်ပွႆး ၽိင်ႈထုင်းတၢင်းႁၢင်ႈလီၶိူဝ်းတႆး ပွႆးသွၼ်ၼမ်ႉလိူၼ် 5 ပွႆးယွၼ်းၵၼ်တေႃႇလိူၼ် 5 ပီႈၼွင်ႉႁဝ်းၶႃႈၼေႃႈ။ မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃး ၽူႈထွမ်ႇယိၼ်းတၢင်းႁူင်းပွႆႇသဵင် တၢင်းဢွမ်ႇလူမ်ႈ တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းလႅင်းယူႇထုပ်ႉပႃး ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းသေလႄႈ ၶႅၼ်းတေႃႈလႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇ လႆႈယိၼ်း လႆႈလူ လႆႈတူၺ်း လႆႈၸွမ်းတိတ်းတၢမ်းၵၼ်သေလႄႈ ၸွႆႈၵၼ်သိုပ်ႇသၢၼ် တၢင်းၵျၢင်ႉလီၵမ်လီ ငဝ်းႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး တီႈပဵၼ်ပိတ်ႉၸေး ဢယေးယႂ်ႇၼႃႇၼၼ်ႉၵေႃႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်းၽႃႇသႃႇ ၼမ်ႉဢုပ်ႇၵႂၢမ်း တၢင်းလၢတ်ႈၵႂၢမ်းပေႃႈၵႂၢမ်းမႄႈ တီႈပဵၼ်တၢင်းယဵၼ်ႇငႄႈ ၵႂၢမ်းဢွၵ်ႇၵႂၢမ်းၶႃႈ ႁဝ်းၶႃႈၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး ၽႃႇသႃႇ တူဝ်တႅမ်ႈ တူဝ်လိၵ်ႈ တူဝ်လၢႆး တူဝ်လူ တူဝ်တူၺ်း တူဝ်တိတ်ႉ တူဝ်တွင်း တူဝ်တႅမ်ႈ တူဝ်လူ တူဝ်တူၺ်း လိၵ်ႈလၢႆးတႆး တႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇ ဢယေးယႂ်ႇၼႃႇၼေႃႈ။ ၵၢပ်ႈပၢၼ်ၵဝ်ႇႁႂ်ႈၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇႁႂ်ႈတိူဝ်းတွၼ်း ပုၼ်ႈၽွၼ်းၼႃႈတီႈလုၵ်ႈလၢၼ်ပီႈၼွင်ႉတႆး ယႃႇပေလႆႈလီဝူၺ်ႇလီၸင်းလီၸၢၼ်း ဝိၼ်ၵွင်လင်ပႅတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈၼေႃႈ။ ၶႅၼ်းတေႃႈႁၵ်ႉပေႃႈႁၵ်ႉမႄႈ ႁၵ်ႉပီႈႁၵ်ႉၼွင်ႉသေလႄႈ မီးတၢင်းမဵတ်ႉတႃႇတေႃႇလုၵ်ႈလၢင်းလုၵ်ႈလၢၼ်သေလႄႈ ႁဝ်းပဵၼ်ၵူၼ်းဝၢၼ်ႈလဵဝ်ၵၼ် မိူင်းလဵဝ်ၵၼ် ၸိူဝ်ႉၶိူဝ်းလဵဝ်ၵၼ် ပဵၼ်ၵူၼ်းၼင်ႇၵၼ် ဢမ်ႇဝႃႈပဵၼ်ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ပႅၵ်ႇပိူင်ႈၵၼ်တၢၼ်ႇလႂ်သေတၵ်ႉၼႆၵေႃႈ ဢဝ်တၢင်းမဵတ်ႉတႃႇတြႃးယူႇလူၺ်ႈၵၼ် ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ၼင်ႇႁိုဝ်ၸိူဝ်ႉၶိူဝ်းၸိူဝ်ႉၽၼ်းၶွင်တၢင်းပဵၼ်ၵူၼ်း တေဢမ်ႇလႆႈဝဝ်း တေဢမ်ႇလႆႈမွင် တူၵ်းထွင်ႇဝၢၼ်ႈမိူင်းလႂ် ႁႂ်ႈႁဝ်းၶႃႈၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်းၶႃႈၼေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၵေႃႈ ယွၼ်းမိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွပ်ႈၼွမ်းဝႆႈ ယွၼ်းဢဝ်ႁဵတ်းပဵၼ်မွၵ်ႇယႃႈႁႃႈၼိဝ်ႉ ၶႃႈႁဝ်းယွၼ်းဢဝ်ႁဵတ်းပဵၼ်မွၵ်ႇမူဝ်လမ်တူဝ် ယွၼ်းဢဝ်ႁဵတ်းပဵၼ်လႅမ်ႈတဵၼ်းၵွင်ႈ ပွင်ၶႅၼ်ပွင်မိုဝ်း ယွမ်ႉမိုဝ်းၶိုဝ်ႈတၢင်ႇ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွပ်ႈၼွမ်းဝႆႈ ၽိတ်ႈပၢင်းဢဝ် တေႇၸႃႇဢႃႇယုင်ႇ ၵုင်ႇမုၼ်ၵႃႇထႃႇပႃႇရမီႇ သြႃႇသမႃးၸဝ်ႈႁဝ်းၶႃႈ တီႈယူႇၼႂ်းလႅမ်ႈတဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မဵတ်ႉပုင်ႇႁၢင်ႈၶႅပ်းႁၢင်ႈ သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃးလပ်းၽွႆႈ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸႃႇလွတ်ႈ ၸဝ်ႈဝၢၼ်ႈၸဝ်ႈမိူင်း ယွၼ်းၵူမ်ႈၵွပ်ႈၼွမ်းဝႆႈ ၽိတ်ႈပၢင်းဢဝ် ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ၸဵမ်မၼ်းၵုင်ႇၽြႃးတြႃးသင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈသေလႄႈ ၵူမ်ႈၵွပ်ႈၼွမ်းဝႆႈ ၽိတ်ႈပၢင်းဢဝ် ပႃႇရမီႇၶွင် ၶူးဝႃးၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး ၸဵမ်မၼ်း တႃႇၼပႃႇရမီႇ သီႇလပႃႇရမီႇ ၼဵၵ်ႉၶမ်ႇမပႃႇရမီႇ ပိင်ႇၺႃႇပႃႇရမီႇ ဝီႇရိယပႃႇရမီႇ ၶၼ်ႇတီႇပႃႇရမီႇ သဵတ်ႈၸႃႇပႃႇရမီႇ ဢထိၵ်ႉထၢၼ်ႇပႃႇရမီႇ မဵတ်ႉတႃႇပႃႇရမီႇ ဢုပဵၵ်ႉၶႃႇပႃႇရမီႇ ပႃႇရမီႇတင်း 10 ယိူင်ႈ 10 ပိူင်သေလႄႈ လိူဝ်သေၼၼ်ႉမဝ်ႇၵႃး ၵဵဝ်ႇၸႃး မီးတၢင်းသတ်ႉထႃႇ ၸေႇတၼႃႇၸိူမ်းၼႆလႄႈ ၵူမ်ႈၵွပ်ႈၼွမ်းဝႆႈ ၽိတ်ႈပၢင်းႁွတ်ႈၽႅဝ်ထိုင် ၸဝ်ႈၶုၼ်သိၵျႃး ၸဝ်ႈၶုၼ်မႁႃႇပီႇၼေႇ ၸဝ်ႈၶုၼ်ၵႃႇလူၼ်ႇ ၸဝ်ႈၶုၼ်ၼၵ်ႉၵႃး ၸဝ်ႈၶုၼ်ၼၢင်းဝသုင်ႇတရီႇ ၶုၼ်ၼၢင်းသုရသတီႇ ၶုၼ်ၽီၶုၼ်သၢင် ၶုၼ်ပီၶုၼ်လိူၼ်ၶုၼ်ဝၼ်း ၵႃႈပဵၼ် သမ်ႇမတေႇဝ ၽီထွတ်ႈၽီမျၢတ်ႈ ၽီသူႇတေႃႇၵွင်းတြႃး ၵူႈတူၼ်ၵူႈပႃး ၵူႈၸဝ်ႈၵူႈပႃးမဝ်ႇၵႃး ၵဵဝ်ႇၸႃး ၵူမ်ႈၵွပ်ႈၼွမ်းဝႆႈ ၽိတ်ႈပၢင်းထိုင် သြႃႇသမႃးၸဝ်ႈႁဝ်းၶႃႈ ဢၼ်မီးတင်း ပထမသြႃႇ တုတိယသြႃႇ တတိယသြႃႇ ၸတုတ်ႉထသြႃႇ ပိၼ်ႇၸမသြႃႇ သြႃႇယႃႇသေႇ 80000 သြႃႇၵွင်ၶဝ်ႈၸဝ်ႈ 84000၊ 60 သြႃႇပႃႈၼႃႈ 50 သြႃႇပႃႈလင် 70 သြႃႇငဝ်ႈ 90 သြႃႇပၢႆ ၸဵမ်ၵႃႈ သြႃႇလိပ်းသြႃႇတၢႆ သြႃႇႁၢႆသြႃႇယၢင်ႈ သြႃႇဝၼ်းတူၵ်း သြႃႇဝၼ်းဢွၵ်ႇ သြႃႇပႃႈႁွင်ႇ သြႃႇပႃႈၸၢၼ်း သြႃႇပႃႈတႂ်ႈ သြႃႇပႃႈၼိူဝ် သြႃႇသွၼ်ပၼ်ၵႃႇၵိၼမေႃး သူၸဝ်ႈၵူႈတူၼ်ၵူႈပႃး သြႃႇယႃႇသေႇသမႃး သြႃႇၸေႃႇၵီႇၸီႇဝၵ သြႃႇတူၼ်ႈယႃႈယႃ သြႃႇသွၼ်ၽေႇသွၼ်ၵျၢမ်း သြႃႇသွၼ်တိၼ် သွၼ်မိုဝ်း သြႃႇႁူ သြႃႇတႃ သြႃႇဢွၼ်ႇ သြႃႇဢီႈ သြႃႇဢီႇ သြႃႇဢၢႆႈ သြႃႇၽီ သြႃႇၵူၼ်း သြႃႇမၢၼ်ႈ သြႃႇတႆး သြႃႇထႆး သြႃႇယူၼ်း သြႃႇယၢင်း သြႃႇၶႄႇ သြႃႇသွၼ်ႁူႉသွၼ်ၸၢင်ႈ သြႃႇသွၼ်ၵတ်ႉ သြႃႇသွၼ်ၵႃႈ သြႃႇသွၼ်ဝႃႈသွၼ်ပဵၼ် သြႃႇသွၼ်ၵတ်းယဵၼ်သိူဝ်းသႃႇ ဢထမင်ႇၵလႃႇ ႁွတ်ႈႁၢင်ႈထိုင်ၶိင်း သြႃႇပိင်ႇၺႃႇ ဢတ်ႉထရသ သြႃႇပႃႇမွၵ်ႉၶ ႁႂ်ႈပျႃးဢွၵ်ႇမွၵ်ႇလၢတ်ႈ ပိတၵၢတ်ႈသုင်ပုင်ႇ ပေႇတၢင်ႇသီႇပုင်ႇ သုၵ်ႈသၢမ်ၵျၢမ်း ဝိၼႄးႁႃႈၵျၢမ်း ဢၽိထမ်ႇမႃႇၸဵတ်းၵျၢမ်း ပေႇၸထမ်ႇမလေႃးၵ 84000 ၵျၢမ်း ၵျၢမ်းလိၵ်ႈၵျၢမ်းထမ်း ၵျၢမ်းတဵၼ်းၵျၢမ်းဢၢင်ႈ ၵျၢမ်းယုတ်ႈၵျၢမ်းယႃ ၵႃႇထၢၼ်ႇမၼ်ႇတၼ်ႇတြႃး သေႃးဝဝိၵ်ႉၸ ပတဝိၵ်ႉၸ ဢၢင်ႇဝိၵ်ႉၸ ၵႃႇထႃႇဝိၵ်ႉၸ သြႃႇပႁုသုတ သူၸဝ်ႈတင်းလူင်တင်းလၢႆ ၸဵမ်ဢၼ် 60 ပူႇမေႃထဝ်ႈ 90 ပူႇမေႃၶူး ၼၢတ်ႈပေႇႁူၵ်းထၢပ်ႈ ၶုၼ်သိၵျႃးမၢင်ႇ 33 ၸဝ်ႈ ၸဝ်ႈပႂ်ႉထိူၼ်ႇပႂ်ႉၼမ်ႉပႂ်ႉလိၼ် တီႈယူႇတီႈၵိၼ်တီႈသဝ်း ၸဝ်ႈပႂ်ႉႁူဝ်ယႂ်ႇလွႆလူင်သဝ်မိူင်း ၽီပႂ်ႉသတ်ႉတြႃးၽၢၼ်တွင်ႇၸႅၼ်ႇၸဵတ်းထၢတ်ႈ ၽီပႂ်ႉၼမ်ႉလူင် 500 ၽီပႂ်ႉၼမ်ႉဢွၼ်ႇ 500 မႁႃႇသမုတ်ႉတရႃႇ 505 မႄႈ ၽီပႂ်ႉသႃႇသၼႃႇ 5000 ပီမိူင်း ၽီထွတ်ႈၽီမျၢတ်ႈ ၽီသူႇတေႃႇၵွင်ႈတြႃး ၵူႈတူၼ်ၵူႈပႃး ၵူႈၸဝ်ႈၵူႈပႃး ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ တၼ်းလႆႈၽိတ်ႈလႆႈပၢင်းၵေႃႈယဝ်ႉ ဢမ်ႇတၼ်းလႆႈၽိတ်ႈလႆႈပၢင်းၵေႃႈယဝ်ႉၶႃႈ။ ၶႅၼ်းတေႃႈၸဝ်ႈႁဝ်းၶႃႈ လႆႈမီးတၢင်းမဵတ်ႉတႃႇတြႃး ၵျႂႃႇလူင်းမႃးၵျွတ်ႈမျွၵ်ႈပၼ် တၢင်းယူႇလီမၢၵ်ႈမီး သုၼ်ႇလၢပ်ႈၸူၵ်ႈလၢပ်ႈငိုၼ်းၶမ်း တေႃႇပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၸိူဝ်းၸႃႉမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႇလႂ်ပၢတ်ႈလႂ် လႆႈၵႂႃႇၽိတ်ႈပၢင်း ပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႂၢႆႇတႆႈ ၶႅၼ်းတေႃႈႁႂ်ႈလႆႈၼင်ႈသၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်းသေလႄႈ ၵုသူဝ်ႇၽွၼ်းလီ တီႈလႆႈႁဵတ်းႁၢင်ႈသၢင်ႈပွင်မႃး ဢမ်ႇဝႃႈၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ ပဵၼ်ပွၵ်ႈမျႃႉထွၵ်ႈပၼ် ပီႈၼွင်ႉဢမျႃး ၽူႈထွမ်ႇယိၼ်း ၽူႈလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ်သေလႄႈ ႁႂ်ႈပီႈၼွင်ႉႁဝ်းၶႃႈၼၼ်ႉ မီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ပိူၼ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ႁႂ်ႈပီႈၼွင်ႉႁဝ်းၶႃႈၼၼ်ႉ ၸဵဝ်းလႆႈၵႂႃႇထိုင်ယိူင်းမၢႆ ၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်းသေလႄႈ ၼွၼ်းလပ်းၵေႃႈႁႂ်ႈလႆႈၶမ်းမိုၼ်ႇ တိုၼ်ႇမႃးၵေႃႈႁႂ်ႈလႆႈၶမ်းသႅၼ် ပႅၼ်ႇမိူဝ်ႈၵေႃႈႁႂ်ႈလႆႈၶမ်းလၢၼ်ႉ ႁၢၼ်ႉၸူဝ်ႈႁၢၼ်ႉၸၢတ်ႈႁႂ်ႈလႆႈၵျေႃႇၵျေႃႇၵျႃႉၵျႃႉ ၵႃႉထုၵ်ႇၶၢႆလီ ပီတေႃႇပီ လိူၼ်တေႃႇလိူၼ် ဝၼ်းတေႃႇဝၼ်း ၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်း တဵမ်ထူၼ်ႈၸေႉၸုင်ၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၸိူဝ်းၸႃႉပီႈၼွင်ႉႁဝ်းၶႃႈ လႆႈမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇ ၸိုၼ်ႈၶၢဝ်သႂ် လႄႈ လႆႈပၢတ်ႇလႂ် လႆႈၵႂႃႇၽိတ်ႈပၢင်း ပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ မႃးၵူဝ်းၵႂၢႆႇတႆႈ ဝၼ်းမိူဝ်ႈၼႆႉၼၼ်ႉတႄႉ ဢမ်ႇပႆႇလီတေဢဝ်ၽႂ်ၸပ်းတဵၼ်းတႆႈၼေႃႈ။ ၸိူဝ်းၸႃႉၵႂႃႇပုၵ်ႈၸေႃႇၵၼ်မႃး မိူၼ်ၼင်ႇပီႈၼွင်ႉႁဝ်းၶႃႈ မိူဝ်ႈၼႆႉ ဝဵင်းၵဵင်းမႆႇ တေလႆႈၵႂႃႇပုၵ်ႈၸေႃႇၵၼ် တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ တီႈမႄႈပႃႈဝၼ်းၼႃး တီႈၼၼ်ႈတီႈလဵဝ်ၵူၺ်းၶႃႈ။ ၸဝ်ႈၼၼ်ႉၸဝ်ႈၼၼ်ႉ တီႈၼၼ်ႈတီႈၼႆႈ ဢမ်ႇၸႂ်ႈလႃးလႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ လုၵ်းတီႈ 5 ႁွင်ႈတီႈ 5 ၼေႃႈ။ တၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင် ၵႂႃႇတီႈၼႂ်းဝဵင်းလမ်းပုၼ်းဢေႃႈ တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းၸွမ်တွင်း လွႆဢိၼ်းထၼူၼ်း သၼ်ပႃႇတွင်း မႄႈဝၢင်း တီႈၵျွင်းဝတ်ႉၽြႃးထၢတ်ႈသီၸွမ်တွင်း ဢမ်ႇလႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉ။ ၶႅၼ်းတေႃႈ ႁႂ်ႈပီႈၼွင်ႉႁဝ်းၶႃႈ မႃးပုၵ်ႈၸေႃႇတီႈမႄႈဝၢင်း တီႈႁိူၼ်းပေႃႈၼွႆႉပၼ်ႇ ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ ယူႇတၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ။ ပုၵ်ႈၸေႃႇတီႈမႄႈဝၢင်းၼေႃႈ တီႈၵျွင်းဝတ်ႉၽြႃးထၢတ်ႈသီၸွမ်တွင်း ဢမ်ႇလႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉၶႃႈ။ ပီႈၼွင်ႉတၢင်းလွႆတဝ်ႇတၢင်းႁွတ်ႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈမႃးလႆး မႄႈၼႃးၸွၼ်း ၵႂႃႇပုၵ်ႈၸေႃႇတီႈမႄႈၸႅမ်ႇၶႃႈ တီႈသႅင်ႇၼွင်ႉၼၢင်းလႅင် သႅင်ႇတီႈပိူၼ်ႈၶၢႆၶဝ်ႈၽၵ်း ယူႇၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉၼၼ်ႉၵေႃႈ ပိူဝ်ႈဝႃႈပဵၼ်ဝၼ်းတၼင်းလႃႇ ဝၼ်းၸၼ်တီႈ 15 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 5 မႂ်ႇၶိုၼ်ႈ 7 ၶမ်ႈ ပဵၼ်ဝၼ်းၽိတ်ႈဝၼ်းႁႅၼ်းၶူဝ်းလူး ဝၼ်းႁေႃႇၶဝ်ႈမုၼ်းၵၼ်ၶႃႈ။ ပၢႆပေႃးဝၼ်းမိူဝ်ႈၼႆႉ ပၢင်တၢႆး သွင်ႇယဝ်ႉ မိူဝ်းယဝ်ႉ သီႇၶျွင်ႈသီႇၶျႃႇ မိူဝ်ႈၽုၵ်ႈၼၵႃး ၼၵႃးၶမ်းငူးယႂ်ႇ ၵေႃႈတေမႃးတၢင်ႇတီႈ တေမႃးလူလမ်လုမ်းလႃး ပၼ်ၼမ်ႉ ပၼ်ယႃႈၸီႇထၢတ်ႈတင်းသီႇ ၵူၼ်းၼႂ်းမိူင်းၶူင်းၵၢင် ၼႂ်း 366 ဝၼ်း ပီတေမႃးမီး 366 ဝၼ်းၼေႃႈ ၵူႈပီပီမီး 365 ဝၼ်း။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉပၢင်တၢႆး မိူဝ်းယဝ်ႉၶႃႈ သွင်ႇယဝ်ႉၶႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ပေႃးပဵၼ်လိူၼ် 5 ဝႃႈၼၼ် ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇဝႃႈလိူၼ် 5 မႂ်ႇ 5 လွင်ႈ ၵေႃႈပွင်ႇဝႃႈပဵၼ်လိူၼ်မႃႉၶၢမ်ႇၶွင် ၵူၼ်းလုၵ်ႈဝၼ်း ၵျႃႇသပတေးလႄႈၸၼေႇ ၸၼေႇလႄႈၵျႃႇသပတေး ၽတ်းလႄႈသဝ် သဝ်လႄႈၽတ်းၶႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ် တေၸႃႉႁဵတ်းႁႅၵ်ႈ ႁူပ်ႉထူပ်းထိုၵ်ႇၺႃး ၼႂ်းသွင်လုၵ်ႈဝၼ်းၼႆႉၶႃႈ။ ပေႃးပဵၼ်လိူၼ် 5 လိူၼ် 5 တေၵႂႃႇၶိုၼ်ႈမႂ်ႇ 15 ၶမ်ႈ တေပဵၼ်လိူၼ် 5 မူၼ်း ၼႂ်းဝၼ်းဢင်းၵႃး ဝၼ်းၵၢၼ်းတီႈ 23 ၼႆႉၶႃႈ ဝူင်ႈတၢင်းၼႃႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉတႄႉ ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးတၢင်းၵျၢင်ႉလီၵမ်လီ ၼႂ်းၽွင်းယၢမ်း ပွႆးသွၼ်ႉၼမ်ႉ ပွႆးၵၼ်တေႃးလိူၼ် 5 ၼႆႉၵေႃႈ မိူဝ်ႈၼႆႉၵေႃႈ ၼပ်ႉယမ်ဝႃႈ ပဵၼ်ဝၼ်းၼဝ်ႈ ထႅင်ႈဝၼ်းၼိုင်ႈယူႇၶႃႈ ပီႈၼွင်ႉႁဝ်းၶႃႈ။ ဝၼ်းမိူဝ်ႈၼႆႉ ၸိူဝ်းၸႃႉလႆႈၵႂႃႇၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉ တႃႇတီႈတေၽႆးၸပ်းတဵၼ်းတႆႈ ႁႂ်ႈတႆႈဝၼ်းမိူဝ်ႈၽုၵ်ႈၶႃႈ ဝၼ်းဢင်းၵႃးတီႈ 16 ၵၢင်ၼႂ်လႆႈ ၵၢင်ၶမ်ႈလီ ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း ၵွပ်ႈပိူဝ်ႈဝႃႈ ဝၼ်းမိူဝ်ႈၽုၵ်ႈၼႆႉ ဢလူဝ်းလူဝ်းလူဝ်း ပဵၼ်ဝၼ်းလီဝၼ်းထုၼ်း ၼိုင်ႈပီၼိုင်ႈပွၵ်ႈၼႆႉ လီတင်းဝၼ်း ၼႂ်းဝၼ်းမိူဝ်ႈၽုၵ်ႈၼႆႉ ၵႂႃႇယွၼ်းၵၼ်ႇတေႃး တေႃႇၽြႃးတြႃးသင်ႇၶႃႇ သွၼ်ၼမ်ႉၽြႃးဝႃႈ ၸေႇတီႇၵွင်းမူး ၸဝ်ႈဝၢၼ်ႈၸဝ်ႈမိူင်း ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈ လုင်းပီႈပႃႈၼႃႉ ဢႃပီႈၶူၺ်ပီႈလူဝ်း ပူႇၵႄႇပူႇၵၢင်ႉ ဢုၵ်ႉၵထ ၽူႈယႂ်ႇၵူၼ်းလူင် မီးတၢင်းၼပ်ႉယမ်တေႃႇၵၼ် တေဢဝ်ဝၼ်းမိူဝ်ႈၽုၵ်ႈၼႆႉ ၵႂႃႇယွၼ်းၵၼ်ႇတေႃး တေႃႇပိူၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႆႈတႄႉၼင်ႇ ၽိူၵ်ႇဢၢင်ႇၶၢဝ် လႆႈတၢင်းၵၢင်ၼႂ်လႄႈ ၵၢင်ၶမ်ႈမိူဝ်ႈၽုၵ်ႈ တေပွင်လေႃးၵၼ် ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈၵေႃႈလႆႈ။ ဢမ်ႇၼၼ် လုၵ်ႈဝၼ်းသၢၼ်ၶတ်းၵၼ် ပေႃးၸေးလေး ပေႃးႁဝ်းတႆႈပွင်ၵၼ် မၼ်းၵေႃႈဢမ်ႇလႆႈၸူၵ်ႈလႆႈလၢပ်ႈ။ ပေႃးႁဝ်းတႆႈၵေႃႉၸုမ်ႇၸုမ်ႇ ၽူဝ်ၵေႃႈလႆႈ မေးၵေႃႈထုၵ်ႇ ၽူဝ်ၵေႃႈၵျိူၵ်ႈ မေးၵေႃႈမၢၵ်ႈမီး ၼၼ်ႉတေတႆႈၵေႃႉၸုမ်ႇၸုမ်ႇ ၵေႃႈပဵၼ်ပုၼ်ႈၽွၼ်းလီ ၼႂ်းဝၼ်းမိူဝ်ႈၽုၵ်ႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉၵေႃႈ ပိူဝ်ႈပဵၼ်ဝၼ်းၼဝ်ႈၼႆလႄႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီတေၸႃႉႁဵတ်းႁႅၵ်ႈလႃးလႃး တၢင်းၵျၢင်ႉလီၵမ်လီငဝ်း ႁၵ်ႉၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ။ ဢမ်ႇလီတေၸႃႉတေၼႃႈႁိူၼ်းတႃယေးလႄႈ သိုဝ်ႉပိတ်ႉၸေးတီႈၵႃႈၵၼ် တၢၼ်ႇၽူဝ်ယႂ်ႇလူင်ၶႃႈ။ တၢင်းတီႈဢမ်ႇလီ တူၵ်းယူႇၼႂ်းသဵၼ်ႈတႃႈသၢႆတၢင်း ဢမ်ႇလီဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၵ်ႉၵိဝ်ႇၶႂၵ်ႉတၢင်း ၽုၺ်ႇၵိဝ်ႇၽုၺ်ႇတၢင်း တေၸႃႉႁဵတ်းၶူဝ်းၶမ်း မႄႈၼမ်ႉမၼ်းၼမ်ႉလူင် ငိူင်ႉဝႄႈပႃးၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈၸဝ်ႈမိူင်း ဢမ်ႇလီတေၸႃႉလႅၵ်ႈလၢႆႈဢႃႇၼႃႇ ဢၢပ်ႈဢႃႇၼႃႇပၼ်ၵၼ်ၶႃႈ။ ၽီၵိၼ်ၵႂၢႆးဢေႃႈ မိူဝ်ႈၼႆႉ ဢမ်ႇလီတေၸႃႉ သိုဝ်ႉၵႂၢႆးမႃးလဵင်ႉ ၽၢၵ်ႇပိူၼ်ႈလဵင်ႉ ဢမ်ႇပဵၼ်ပုၼ်ႈၽွၼ်းလီ။ ပၢႆပေႃးပဵၼ်ဝၼ်းမႁႃႇသရေႃးၵ ဢမ်ႇလူႉႁၢႆတၢႆပႅတ်ႈၵၼ်ၵေႃႈ တေပဵၼ်လွင်ႈတၢင်းၶၢၼ်ၸႂ်ယၢပ်ႇ ၽိုတ်ႇၼႂ်းပၢၼ်ၵူၼ်း။ မိူဝ်ႈၼႆႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ငိူင်ႉဝႄႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၵေႃႈဢမ်ႇပႆႇလီတႆႈ ႁႂ်ႈတႆႈၵၼ်ဝၼ်းမိူဝ်ႈၽုၵ်ႈၼေႃႈ ၵၢင်ၼႂ်လႆႈ ၵၢင်ၶမ်ႈလီၶႃႈ။ ၵွပ်ႈပိူဝ်ႈမိူဝ်ႈၼႆႉ ပဵၼ်ဝၼ်းၶမ်ဢုင်ပႃး ႁဵတ်းဢီႈသင်ၵေႃႈ ၶွင်ႉၶွင်ႉၶမ်ၶမ်ၼၼ်ႉၼေႃႈ ဢမ်ႇလီႁဵတ်းၼေႃႈ ၼႂ်းဝၼ်းမိူဝ်ႈၼႆႉၶႃႈ။ ၵူၺ်းၼႃႇဝႃႈ ဝၼ်းမိူဝ်ႈၽုၵ်ႈတႄႉ ဢူဝ်း လူဝ်ႇ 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 ၽႂ်လႂ် ၽူႈလႂ် ၸဝ်ႈလႂ် ၵေႃႉလႂ် ၵူၼ်းလႂ် ယူႇၼႂ်းလူၵ်ႈလေႃးၵီႇယ လေႃးၵုတ်ႉတရႃႇယဝ်ႉ လႆႈၵတ်ႉလႆႈၵျႃႉ ဢမ်ႇလႆႈတေၸႃႉႁဵတ်းႁႅၵ်ႈ တၢင်းလီတၢင်းမျၢတ်ႈ တၢင်းၶိုၼ်ႈယႂ်ႇမၢၵ်ႈမီး တၢင်းၵီႈလိတ်ႈၵႄႈၶႆမူၼ်ႉမႄး ၼႂ်းပၢၼ်ၵူၼ်း ဢလူဝ်း သေလၢႆတၢင်းတႅၼ်းၼႃႇ ဝၼ်းမိူဝ်ႈၽုၵ်ႈၼႆႉ ပီႈၼွင်ႉႁဝ်းၶႃႈ ၼိုင်ႈပီမီးၼိုင်ႈပွၵ်ႈၼိုင်ႈဝၼ်းၼႆႉ ဝၼ်းမိူဝ်ႈၽုၵ်ႈၼႆႉ ပဵၼ်ဢၼ်လီတွၼ်းၼႃႇ ၵွပ်ႈပိူဝ်ႈဝႃႈ မိူၼ်ၼင်ႇၼႂ်းသုၵ်ႉသိုၵ်ႉပိုၼ်း ၶွင်ၼၢင်းသၢင်းၵျၢၼ်ႇၼၼ်ႉၼႃႇ တီႈလုၵ်ႈယိင်းသၢဝ်ပိူၼ်ႈၸဵတ်းၵေႃႉ လၢႆႈၵၼ်မႃးယိပ်းၵွၵ်းႁူဝ် ဢဝ်ပၢၼ်ႉၽိူၼ်မႃးတုင်းဝႆႉၵွၵ်းႁူဝ် ပေႃႈမႄႈၸဝ်ႈ ပေႃႈၸဝ်ႈၵျေးၸူးၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ၸၢႆးၵုမႃႇ ထမ်ႇမပႃႇလ ၵုမႃႇရၼၼ်ႉ တီႈလုၵ်ႈသထေးၼႃႇ လုၵ်ႈသထေး သွင်ၵေႃႉၽူဝ်မေး ပိူၼ်ႈတိူင်ႇၵၢဝ်ႇၺႃးဝၼ်းမိူဝ်ႈၼင်ႇဝၼ်းမိူဝ်ႈၽုၵ်ႈၼႆႉ ပီႈၼွင်ႉႁဝ်းၶႃႈ ပိူၼ်ႈထိုင်လႆႈလုၵ်ႈၸၢႆးတီႈလၵ်းလႅမ် ပိူၼ်ႈထိုင်မီးငိုၼ်းၶမ်းပိတ်ႉၸေးၼၼ်ႉၼေႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၽုၵ်ႈၼႆႉ ဢမ်ႇၶႂ်ႈပီႈၼွင်ႉႁဝ်းၶႃႈ လႆႈၵတ်ႉလႆႈၵျႃႉၵၼ်ၼေႃႈ။ တႃႇတေတႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ယဝ်ႉ သူးတွင်းတိူင်ႇၵၼ်ၶႃႈ ၽူဝ်လႄႈမေး မေးလႄႈၽူဝ် မိူဝ်ႈပူၼ်ႉမႃး လၢႆပီပူၼ်ႉမႃး ပဵၼ်ပီပဵၼ်ဝူင်ႈ ပဵၼ်ဝၼ်းပဵၼ်လိူၼ်မႃး ဢမ်ႇပွင်ႇၸႅင်ႈလႅင်းတေႃႇၵၼ် ၺႃးမိူဝ်ႈ ၺႃးၵၼ်မိူဝ်ႈလႂ် မိူဝ်ႈၼင်ႇဝူဝ်းၵႂၢႆးတေတေႃးၵၼ်ၼႆၼႃႇ။ သူးတွင်းတိူင်ႇ ႁူမ်ႈႁွမ်းပွင်ၵၼ် ႁႂ်ႈထုၵ်ႇမေႃပေႃးၵႂၢမ်းတေႃႇၵၼ် သူပ်းမေႃဢႃႇၼႃႇမေႃယုမ်ႉ ၽူဝ်မေးပေႃႈမႄႈလုၵ်ႈ မီးတၢင်းၼပ်ႉယမ်ၵူဝ်းၵႂၢႆႇဢၢၼ်းၼႃႇတေႃႇၵၼ် ၸွႆႈထႅမ်တေႃႇၵၼ် ဢဝ်တၢင်းမဵတ်ႉတႃႇယူႇလူၺ်ႈၵၼ် ၽႄပၼ် ပၼ်ၵိၼ်ၵၼ်ၼုင်ႈ ပၼ်ယူႇပၼ်သဝ်း ပၼ်ၵူၼ်းႁဝ်း ႁႂ်ႈလႆႈပွင်ၵၢၼ်လီ ၵွင်ႈမူးၵုသူဝ်ႇၸွမ်းၵၼ်ၼေႃႈ။ ဢမ်ႇလီသိူင်ႇသိမ်းၵိၼ်တေႃႇၵၼ် ဢမ်ႇလီယႃႉတဝ်ႈၵဝ်း ဢဝ်ပေႉဢဝ်ၵၢၼ်ႉတေႃႇၵၼ်။ မိူဝ်ႈၽုၵ်ႈၼႆႉ ၶႅမ်ႉလီၼႃႇ ပၢႆပေႃးၸိူဝ်းၸႃႉ မီးတၢင်းသတ်ႉထႃႇ ၸေႇတၼႃႇ ၸိူမ်းဝႃႇသၼႃႇ ထုၵ်ႇၵုသူဝ်ႇထိုင် တေသူးတွင်းတိူင်ႇ လွင်ႈသုၼ်ႇလွင်ႈလၢပ်ႈ လွင်ႈၸူၵ်ႈလွင်ႈလၢပ်ႈ ၼင်ႇႁိုဝ်ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်းလႄႈ ၵုင်ႇၵူၼ်းမုၼ်ငဝ်း တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တေမီးၵႃႇထႃႇ တၢင်းတူဝ်တႅမ်ႈ တၢင်းတူဝ်ၵျုၵ်ႉတူဝ်မုၼ်း သြႃႇသမႃး တႄႉတႄႉ ၵျုၵ်ႉမုၼ်းပၼ် တေလႆႈမျႃႉလွႆးထွၵ်ႈ မျွၵ်ႈပၼ် ဢုတ်ႉၸႃႇပိတ်ႉၸေး ငိုၼ်းၶမ်း တႃႇႁဝ်းတေႁဵတ်းမႃးႁႃလႆႈ ငိုၼ်းၶမ်းဝၵ်းပၢၵ်ႇသၢႆႉ ၼင်ႇႁိုဝ်တေမႃးမၵ်း ဝၵ်းပၢၵ်ႇၶႂႃ ၼင်ႇႁိုဝ်တေၶဝ်ႈ ၶဝ်ႈႁႂ်ႈၵိုၼ်း ငိုၼ်းႁႂ်ႈၼမ် ၶမ်းႁႂ်ႈမၢၵ်ႈ ဢႃႇယုဢသၢၵ်ႈႁဝ်း ယိုၼ်းယၢဝ်းၵႂႃႇ ဝၼ်းတႃႇမိူဝ်းၼႃႈ သူးတွင်းတိူင်ႇမိူဝ်ႈၽုၵ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင်ၼႆႉၶႃႈ ပူႇၸေႃႇၵူဝ်းၵႂၢႆႇလႆႈ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ။ ၺႃးတၢင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်းၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉ တေၵႂႃႇၺႃးတၢင်းၽႄၽႆးလႅင် ၽႅပ်ႉမႅပ်ႈ တီႈၵျေႃႇလႄး ပူၼ်ႉတီႈၼၼ်ႈၵႂႃႇဢိတ်းလဵဝ်ဢေႃႈ။ ယၢၵ်ႇတူၺ်းသဝ်လဵၵ်းႁူင်း ပွႆႇသဵင်ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပူႇၸေႃႇတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸႆးပရႃႇၵၢၼ်ႇ မိူင်းၽၢင် ၵႂႃႇပူႇၸေႃႇလႆႈတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝၢၼ်ႈၶၢႆးၼွၵ်ႈၶၢႆးၼႂ်း ၵႂႃႇပုၵ်ႈၸေႃႇတီႈဝၢၼ်ႈၶၢႆၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆၼႂ်း။ မီးဢၢႆႈတႃႈတွၼ်းဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး၊ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းငၢႆး မိူင်းငၢႆး ၼႃးဝၢႆ မိူင်းၼႃႉ ပုၵ်ႈၸေႃႇတီႈမိူင်းငၢႆး တီႈသႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ႇထူင်ၾႃႉ ပေႃႈလုၵ်ႈၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇ ၵိုၼ်းၵိုၼ်းၼႃႈသႅင်ႇ သိုဝ်ႈတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇတီႈသႅင်ႇၸရိယႃးသိင်ႇၵိူဝ်ႇ တီႈဝၢၼ်ႈမႄႈၼႃႉ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး။ ပေႃးႁဝ်းလုၵ်ႉမႄႈတႅင်ၵႂႃႇၵဵင်းလၢဝ် တေယူႇၽၢႆႇသၢႆႉမိုဝ်းႁဝ်း၊ လုၵ်ႉၵဵင်းလၢဝ်ၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း တီႈသႅင်ႇၸရိယႃးသိင်ႇၵိူဝ်ႇ ဝၢၼ်ႈမႄႈၼႃႉၼၼ်ႉ ပီႈၼွင်ႉႁဝ်းၶႃႈ။ တၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပုၵ်ႈၸေႃႇၵူဝ်းၵွႆႇ တီႈလဵဝ်ၶႃႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇ တီႈသႅင်ႇၸိၼ်းၸႅင်ႈၸေး ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ယဝ်ႉ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇၼႂ်းဝဵင်း ဝဵင်းႁႅင်ၵေႃႈ ၵႂႃႇတီႈသႅင်ႇၼွင်ႉၼၢင်းပေႇ မႄႈပႃႈရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး။ ဢူဝ်ႈ ၸိူဝ်းၸႃႉမိူဝ်ႈပီပူၼ်ႉမႃး ၶူပ်ႇဝူင်ႈဝၼ်းလိူၼ်ပီပူၼ်ႉမႃး ႁဵတ်းတေႃႇၵေႃႇမၢၼ်ႇ သင်တၼ်းယၼ်ၶိုၼ်ႈ မီးတၢင်းၸိုၼ်ႈသၢမ် မီးတၢင်းသႃႇယႃႇသိူဝ်းၸႂ် ၶမ်ၼႂ်ဝႃႇသၼႃႇ ပေႃးဢမ်ႇလႆႈထုၵ်ႇတၢင်းယူႇလီမၢၵ်ႈမီး ပေႃးဢမ်ႇမီးသုၼ်ႇမီးလၢပ်ႈ မိူၼ်ၼင်ႇပိူၼ်ႈႁေပွၵ်ႈ ယႃႇပေလိုမ်းၶႃႈ တႃႇတီႈတေၶေႃသူးတွင်းတိူင်း ႁဝ်းတေယွၼ်းၵီႈလိတ်ႈၵႄႈၶႆ ဢၵျၢင်ႉႁဝ်းၼႄႇ တၢင်းပဵၼ်ယူႇႁဝ်းၼႄႇ ၼၢမ်ႇၵၢမ်ႇၵျူဝ်ႇၸတႃႇဝႃႇသၼႃႇႁဝ်းၼႄႇ။ ဢူဝ်ႈ မိူဝ်ႈၽုၵ်ႈၼႆႉ ပိူၼ်ႈလႄႇၵၼ်ယွၼ်းသူးတွင်းတိူင်း တီႈဢမ်ႇၽိတ်းပိူင်ႈ တီႈဢမ်ႇႁိုင်ၵိုင်ႇ ၼႂ်းပိၼ်ႇၸသီႇလႁႃႈပႃး လႄႈ မၢႆမီႈဝၢၼ်ႈမိူင်း မိူဝ်ႈၽုၵ်ႈၼႆႉ သူးတွင်းတိူင်းၵၼ်ၶႃႈ ပီႈၼွင်ႉႁဝ်းၶႃႈ။ သူးတွင်းႁႃတၢင်းယူႇလီၼႄႇ တၢင်းမၢၵ်ႈမီးၼႄႇ သုၼ်ႇလၢပ်ႈၼႄႇ ၸူၵ်ႈလၢပ်ႈၼႄႇ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ ယႃႇပေလႆႈၵၢတ်ႇလႆႈၵျႃႉၵၼ်ၼေႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉမႄႈသူၺ်ၶႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၼေႃႈ ၵဵင်းႁၢႆး တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႈပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃႇ တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄးၶၸၢၼ်ႇပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေးၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ လေႃႇမူၼ်ႈတူၼ်ၸႂ်ပၼ်ၶႃႈ မၢဝ်ႇပဵင်းလူင် သၢဝ်ၵဵင်းလၢဝ်ဝႃႈၼႃႇ ပိူၼ်ႈပႃးၵၼ်ၵႂႃႇသွၼ်းၼမ်ႉၵဵင်းမႆႇမႃး ၶႂ်ႈထွမ်ႇယိၼ်းၼမ်ႉၵႂၢမ်း ပေႃႈထဝ်ႈသၢႆမၢဝ်းၶႃႈ ထွမ်ႇၸွမ်းၵၼ်ၶႃႈ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ပွႆးသွၼ်ၼမ်ႉလီၸႂ် သၢဝ်သၢဝ်ႁၢင်ႈမီးလဝ်ႈပၢႆႈတဵတ်ႈလႂ် ၽႂ်ၽႂ်ၵေႃႈမိူဝ်း ဢွၼ်ၵၼ်လႄႇႁႃႁူတ်းၼမ်ႉယမ် ယဵၼ်ၸႂ်ယဵၼ်ၶေႃး ဢေႃႈ ၼၢင်းၼွင်ႉယႃႇဢၢႆ မႃးလႄႈၼွင်ႉဢိူၺ်း သိူဝ်းမူၼ်ႈၸွမ်းၵၼ် ဢၼ်ၶူပ်းႁႂ်ႈထိုင်ႁူဝ်ၸႂ် သၢဝ်သၢဝ်ႁၢင်ႈမီးလဝ်ႈပၢႆႈတဵတ်ႈလႂ် ၸႂ်ၸႂ်ပီႈႁဝ်း ဢၼ်ၽူတ်းၼွင်ႉၵေႃႈလဵဝ်ၵူၺ်း ၼွင်ႉဢိူၺ်း ယဵၼ်ၸႂ်ယဵၼ်ၶေႃး ပေႃးၼွင်ႉႁၵ်ႉယႃႇပၢႆႈ မႃးလႄႈၼွင်ႉဢိူၺ်း သိူဝ်းမူၼ်ႈလူၺ်ႈၵၼ် ၶွပ်ႈပီၼိုင်ႈပွၵ်ႈ လႆႈမႃးထူပ်းၵၼ် လႆႈမႃးထူပ်းၵၼ်ၼႃႇ ဢေႃႈ တႃႇပီႈတေလိုမ်းၼွင်ႉဢိူၺ်း ပီႈၼွၼ်းၶိုၼ်းဢမ်ႇၽၼ် ယွၼ်းၽူတ်းၼမ်ႉဢိတ်းၼိုင်ႈ လူႇၵွၼ်ႇမိူဝ်းပႆယၢၼ် ဢေႃႈ မိူဝ်ႈၽွင်းႁဝ်းလႆႈႁၼ်ၵၼ်။ ႁူမ်ၸွမ်းၵၼ်။ ၶွပ်ႈပီၼိုင်ႈဝႃႈ လႆႈမႃးၶူပ်းၵၼ် လႆႈမႃးထူပ်းႁၼ်ၼႃႈ။ ဢေႃႈ တႃႇပီႈတေလိုမ်းၼွင်ႉဢိူၺ်း ပီႈၼွင်ႉၶိုၼ်းၼိုင်ႈၽၼ်း ယွၼ်းၽွၵ်ႈၼမ်ႉဢိတ်းၼိုင်ႈ လူႇၵွၼ်ႇမိူဝ်းပႆယၢၼ်။ ဢေႃႈ မိူဝ်ႈၽွင်းႁဝ်းလႆႈႁၼ်ၵၼ် ဢၼ်ႁူတ်းႁႂ်ႈထိုင်ႁူဝ်ၸႂ် သၢဝ်သၢဝ်ႁၢင်ႈလီလဝ်ႈ ပၢႆပဵၼ်လႂ်။ ၸႂ်ၸႂ်ပီႈႁဝ်း ဢၼ်ႁူတ်းၼွင်ႉၵေႃႈလဵဝ်ၵူၺ်း ၼွင်ႉဢိူၺ်း။ ယဵၼ်ၸႂ်ယဵၼ်ၶေႃး ပေႃးၼွင်ႉႁၵ်ႉယႃႇပၢႆႈ မႃးလႄႈၼွင်ႉဢိူၺ်း သိူဝ်းမူၼ်ႈလူၺ်ႈၵၼ်။ ၸူမ်းသိူဝ်းတႄႉတႄႉၶႃႈ။ ၶွပ်ႈၶုၼ်းမုၼ် တၢင်ႇၵုမ်ႇၵွမ်ႈၼွမ်းဝႆႈ ၽူႈယႂ်ႇၵူၼ်းလူင် သြႃႇသမႃး ပီႈၼွင်ႉဢမဵဝ်းႁဝ်းၶႃႈၼေႃႈ တင်းမႄႈသၢႆတႃၶီႈလဵၵ်းၶႃႈၼေႃႈ။ မိူဝ်ႈၽုၵ်ႈ တေမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ၸိူဝ်းၸႃႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းသေလႄႈ မီးတၢင်းသတ်ႉထႃႇ ၸေႇတၼႃႇ ၸိုမ်းၽိူၵ်ႇ ၸိုၼ်းၶၢဝ်သႂ် လႄႇလႆႈပၢတ်ႇလႆႈ လႆႈၽိတ်ႈပၢင်း ပုၵ်ႉၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်သုင်းသွင်ႇလၵ်းသွင် သြႃႇသမႃး ၶူးဝႃးၸဝ်ႈႁဝ်းၶႃႈ မႃးၵူဝ်းၵႆႇ မႃးၵူဝ်းၵႆႇတႆႈ မိူဝ်ႈၽုၵ်ႈ တေလႆႈမဵတ်ႉတႃႇမင်ႇၵလႃႇပၼ် ၼႂ်းဝၼ်းတႄႇငဝ်ႈၶဝ်ႈပီၵေႃႈ ၸႃႉမႂ်ႇ ၼၵႃးတေမႃးလူႇလူႇ ၼၵႃးၶမ်းငူးယႂ်ႇၼေႃႈ။ မိူဝ်ႈၽုၵ်ႈ ပႂ်ႉထႃႈထွမ်ႇယိၼ်းသေလႄႈ သျႄးပၼ်ၼမ်ၼမ်ၶႃႈ ပီႈၼွင်ႉမႄႈသၢႆတႃၶီႈလဵၵ်းၶႃႈၼေႃႈ။ မိူင်းပူႇမိူင်းပဵင်း ပုၵ်ႉၸေႃႇၵူဝ်းၵႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး လႆႈတီႈတၢင်းလၢၼ်ႉသွင်ၶႃႈ တီႈႁိူၼ်း မႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႇသၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈဢေႃႈ။ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ပီႈၼွင်ႉတၢင်းဝဵင်းၵဵင်းသႅၼ် သၢမ်ၸဵင်ႇၶမ်းၶႃႈဢေႃႈ။ ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈ။ ပၢႆဢမ်ႇပေႃးၸိူဝ်းၸႃႉ တေယဵပ်ႇယၢင်ႈ ၶဝ်ႈၵႂႃႇပဵၼ်ပီမႃႉၶမ်း ၼႂ်းပီၵေႃးၸႃႇ 1386 ၶူႈ ပီၼၵႃးငူးယႂ်ႇၼၼ်ႉၵေႃႈ ယႃႇပေလႆႈၵၢတ်ႈလႆႈၵျႃႉ မိူဝ်ႈၽုၵ်ႈၼႆႉ လီတႆႈၼႃႇၼေႃႈ။ ၵႅတ်ႇၶႄႁႄႉၵင်ႈဝႆႉ ဢွၼ်တၢင်း ႁဝ်းတေဢမ်ႇလႆႈလူႉလႆႈသုမ်း ႁဝ်းတေဢမ်ႇလႆႈလူႉႁၢႆတၢႆပႅတ်ႈၵၼ် တေဢမ်ႇလႆႈၽၢတ်ႇ တေဢမ်ႇလႆႈယၢၼ် ပၢၼ်ပဵၼ်ၵူၼ်းႁဝ်း တေဢမ်ႇလႆႈပဵၼ်ႁၢင်ႉပဵၼ်မၢႆႈၵၼ်ၼေႃႈ ပီႈၼွင်ႉႁဝ်းၶႃႈ။ ၵေႃႉၵိူတ်ႇပီမႃႇ ၵေႃႉၵိူတ်ႇပီၼၵႃးငူးယႂ်ႇ ၵေႃႉၵိူတ်ႇပီဝူဝ်း ၵေႃႉၵိူတ်ႇပီပႄႉ လုၵ်ႈဝၼ်းသွၵ်ႉၵျႃႇ ၼုမ်ႇႁၢႆးၸၢႆးယိင်း ၼၢင်းပၢတ်ႈ ဢႃႇယုဢသၢၵ်ႈ 24 25 ႁဝ်းပဵၼ်ၽူႈမီးၼမ်ႉၵမ်ဢူၼ်ႈပိူဝ်ႉ ၸႃႉၸိူဝ်းၼႆႉ မိူဝ်ႈၽုၵ်ႈၼႆႉ သူးတွင်းတိူင်ႇၶႃႈ။ ၼင်ႇႁိုဝ်ႁဝ်းတေယူႇၵႂႃႇထႅင်ႈပီၼိုင်ႈ 366 ဝၼ်း ပီတေမႃးၼႆႉၼေႃႈ။ လိူၼ်တင်း 12 ႁူၺ်ႇ လိူၼ်မႂ်ႇလိူၼ်လွင်ႈ ဝၼ်းဝူင်ႈလႂ် ၶိင်ႇၼႃႇလီႇၵွင်းမွင်းယၢမ်းလႂ် ယႃႇပေႁႂ်ႈႁဝ်းၶႃႈ လႆႈလူႉလႆႈသုမ်း လႆႈႁူပ်ႉထူပ်းၽေးၶဵၼ်ဢၼ်ႇတရႄႇ။ ပေႃးၸိူင်ႉၼင်ႇၼၼ် တေသူးတွင်းတိူင်ႇ ဝၼ်းမိူဝ်ႈၽုၵ်ႈၶႃႈ ပီႈၼွင်ႉဝဵင်းၵဵင်းႁၢႆးၶႃႈၼေႃႈ။ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ပုၵ်ႉၸေႃႇလႆႈတီႈလဵၼ်ႇႁႃႈၸၵ်းသၢၼ် လဵပ်ႈမႃးတၢင်းတူၵ်း သဵၼ်ႈတၢင်းတူၵ်းဝဵင်းၵဵင်းႁၢႆး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇတၢင်းလဵၼ်ႇႁႃႈ တေယူႇၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႈၶၢႆပဵတ်း ၶၢႆပဵတ်းၶၢႆၵူၺ် ပုၵ်ႉၸေႃႇတီႈၼၼ်ႈ။ ပေႃးယူႇတၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 ၼၼ်ႉၶႃႈ။ ႁဝ်းၶဝ်ႈၵႂႃႇၼႂ်းသဵၼ်ႈတၢင်းၶိဝ် သၢမ်ပွၵ်ႉ သၢမ်သွႆး သၢမ် တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်းၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၶႃႈ။ ၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းမိူင်းပၢႆး မႄႈႁွင်ႈသွၼ်ၼေႃႈ ၼႂ်းဝဵင်းၼွၵ်ႈဝဵင်း ပုၵ်ႉၸေႃႇလႆႈ တီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃႇ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃႇ ၼႃႈၵဵတ်ႉၵႃး ပီႈၼွင်ႉႁဝ်းၶႃႈၼေႃႈ။ ၽူႈတီႈၵိူတ်ႇဝၼ်းတၼင်းလႃႇ ဝၼ်းၸၼ်ၶႃႈ ၼမ်ႉၵၢမ်ႇၵဵဝ်ႇၸတႃႇဝႃႇသၼႃႇ ၵဵဝ်ႇလူၺ်ႈလွင်ႈသီ သီလူတ်ႉလႃးၵႃးၶီႇ သီႁိူၼ်းသီယေး သီထူင်ပႅၵ်ႉတိုၵ်းပႅၵ်ႉ ၸႃႉၸိူဝ်းၼႆႉ ႁဵတ်းႁၢင်ႈႁဵတ်းၽၢင် ၼႂ်းဝၼ်းတၼင်းလႃႇ ဝၼ်းၸၼ် ပိူၼ်ႈလႄႉၵၼ်ငိူင်ႉဝႄႈ သီလႅင်ၶႃႈ။ ၼင်ႇႁိုဝ်ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႉၵၼ်သုင်းသွင်ၸႂ်ႉသီၶဵဝ် သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေၸွမ်းမႃး ၼႂ်းထူင်ၼႂ်းထွင် တေႁွမ်ပွင်းၼမ်လိူင်ႇလႆႈ လႄႇၵၼ်သုင်ႇသွင်ႇ ၸႂ်ႉသီပိူၵ်ႇမၢၵ်ႇၸွၵ်း သီလိူင်ထဝ်ႈ သီလမ် သီသွမ်ႇၼုမ်ႇ။ ပေႃးႁႂ်ႈမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ် လႄႇၵၼ်သုင်ႇသွင်ႇ ၸႂ်ႉသီသွမ်ႇထဝ်ႈ သီၶမ်း သီၶွင်ႇ ၵူၼ်းဝၼ်းတၼင်းလႃႇ ဝၼ်းၸၼ်ၶႃႈ။ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ လူးပေႃႈၸေးလေး ၵူၼ်းတၼင်းလႃႇ ဝၼ်းၸၼ် လႄႇၵၼ်သိုဝ်ႉႁူပ်ႉထူပ်းၺႃး ဝၼ်းပွၵ်ႉတွင်ႁူးၵၢင်ဝၼ်း၊ သိုဝ်ႉၺႃးဝၼ်းပွၵ်ႉတွင်ႁူး ဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ယဝ်ႉၵေႃႈ လႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း ပီႈၼွင်ႉႁဝ်းၶႃႈၼေႃႈ။ တႃႇသိုဝ်ႉလူတ်ႉလႃးၵႃးၶီႇ ၽွင်းယၢမ်းလိူၼ်ႁႃႈမႂ်ႇ မီးဝၼ်းထီႉ 17 ဝၼ်းထီႉ 19 ဝၼ်းထီႉ 21 ဝၼ်းထီႉ 22 ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇဝၢၼ်ႈလၵ်း ထႆးမွၵ်ႇ ၸမ်ပေႇ ထမ်ႈပႃ ႁူၺ်ႈၽႃ ၵႂႃႇပူႇၸေႃႇတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇၼၼ်ႉၶႃႈ။ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပူႇၸေႃႇတီႈၼၼ်ႈၶႃႈ။ ၼႂ်းဝဵင်းၶုၼ်ယူမ်းၵေႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းဝဵင်းလမ်းပၢင်းၶႃႈ သႅင်ႇမႄႈပႃႈမႃးလိမ်ႇ ပိၵ်ႉႁေဝၼ်းၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈမီးတၢင်းမဵတ်ႉတႃႇ ႁႂ်ႈပီႈၼွင်ႉႁဝ်းၶႃႈ လႆႈၼပ်ႉယမ်ၵူဝ်းၵွႆႇၵၼ် ပၼ်ပဵၼ်ၵူၼ်း တေလႆႈၵီႈလီၵႄႈၶႆမူၼ်ႉမႄး တေလႆႈသၢင်ႈၵုသူဝ်ႇၽွၼ်းလီၸွမ်းၵၼ်ၼႆလႄႈ မႄႈပႃႈမႃးလီ ပိူၼ်ႈၽုၺ်ႇၵူႈမိူဝ်ႈၵူႈဝၼ်းၶႃႈၼေႃႈ။ သႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီ ၸုမ်းႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼၼ်ႉၶႃႈ။ ပီႈၼွင်ႉတၢင်းမိူင်းၵွၵ်ႇ ၵုင်းထဵပ်ႈ မိူင်းထႆးပွတ်းၵၢင် ၽတ်ႉထယႃး ၶျူၼ်းပူႇရီး ရယွင်း မႃးတီႈၼူၼ်းထပူႇရီးဢေႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ ဝဵင်းၵုမ်ၵၢမ် ၸွင်ႇၽုၺ်ႇ ၽုၺ်ႇဢေႃႈ။ ၵျွင်းဝတ်ႉၽြႃးသိင်ၶႃႈလူး ၽုၺ်ႇဢေႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ တႆႈၵၢင်ၼႂ်လႆႈ ၵၢင်ၶမ်ႈလီ။ မိူဝ်ႈၽုၵ်ႈပဵၼ်ဝၼ်းလီဝၼ်းထုၼ်း လႆႈတင်းဝၼ်း ပီႈၼွင်ႉႁဝ်းၶႃႈ ထုၼ်းတင်းဝၼ်း ၼႂ်းဝၼ်းမိူဝ်ႈၽုၵ်ႈၶႃႈ ပီႈၼွင်ႉႁဝ်းၶႃႈ။ ပဵၼ်ဝၼ်းႁႅင်းပႃး ဢလူဝ်းလူဝ်းလူဝ်း ၶႅမ်ႉၼႃႇ မိူဝ်ႈၽုၵ်ႈၼႆႉ ၽႂ်လႆႈၵၢတ်ႈလႆႈၵျႃႉ ဢေးလူၼႃႇၼေႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူဝ်းဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းလေႃႇမူၼ်ႈတူၼ်ၸႂ်ပၼ် ပီႈၼွင်ႉတႆးထႅင်ႈၶႃႈ ပီႈၼွင်ႉတၢင်းမႄႈႁွင်ႈသွၼ် ပီႈၼွင်ႉတၢင်းလမ်းပုၼ်းလမ်းပၢင်းၶႃႈ ပီႈၼွင်ႉတၢင်းလွႆလၢင်း ပီႈၼွင်ႉတၢင်းမႄႈႁွင်ႈသွၼ် ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈဢၢႆတႃႈတွၼ်း ပီႈၼွင်ႉမႄႈၸူဝ်ႈ သၼ်သၢႆး ၼွင်ႉယိင်းၼွင်ႉၸၢႆး ၼႂ်းၶူးမိူင်းၶႃႈ ၶႂ်ႈထွမ်ႇထႅင်ႈပုင်ႇပေႃႈၸေးလေး လႆႈၶႃႈ သျႄးပၼ်ၼမ်ၼမ် ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈ ၸိူဝ်းၸႃႉတေသိုဝ်ႉၸူၵ်ႈသိုဝ်ႉလၢပ်ႈမိူဝ်ႈၽုၵ်ႈၼေႃႈ တေသပ်းလႅင်းၼႄပၼ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၵေႃႉယိင်းၸၢႆးႁၵ်ႉဢိူၺ်း ႁႂ်ႈႁူတ်းၼမ်ႉဢိတ်းၼိုင်ႈ ၶိင်ႇမိူဝ်ႈဢၼ်လႆႈမႃး ႁူပ်ႉၺႃးၵၼ်ယူႇၼႆ ယႃႇပၢႆႈၼၢင်းဢူၺ်းၼႃႈ ႁူမ်ၸူမ်းသိူဝ်းလူၺ်ႈၵၼ် ယၢမ်းမွၵ်ႇႁူဝ်သွႆး ယင်းၼွၼ်းၶီႈယူႇၸွမ်းလွႆး။ ၵေႃႉယိင်းၸၢႆးႁၵ်ႉဢိူၺ်း ႁႂ်ႈႁူတ်းၼမ်ႉဢိတ်းၼိုင်ႈ ၶိင်ႇမိူဝ်ႈဢၼ်လႆႈမႃး ႁူပ်ႉၺႃးၵၼ်ယူႇၼႆ ယႃႇပၢႆႈၼၢင်းဢူၺ်းၼႃႈ ႁူမ်ၸူမ်းပွႆးလူၺ်ႈၵၼ် ယၢမ်းမွၵ်ႇႁူဝ်သွႆး ယင်းၼွၼ်းၶီႈယူႇၸွမ်းလွႆး။ ဢဝ်ၼမ်ႉမႃးလႄႈၵွႆး ဢဝ်ၼမ်ႉမႃးလႄႈၵွႆး ယႃႇပေမုင်ႈတူၺ်းဝႆႉ ဢဝ်မႃးၽႂ်းလႄႈၵွႆး ဢဝ်မႃးၽႂ်းလႄႈၵွႆး ယႃႇႁႂ်ႈလွတ်ႈသေၵေႃႉ ႁူတ်းႁႂ်ႈယၢမ်းၵူႈၵေႃႉၼင်ႇၵၼ်။ ၼမ်ႉဢိတ်းၼိုင်ႈ ၶိင်ႇမိူဝ်ႈဢၼ်လႆႈမႃး ႁူပ်ႉၺႃးၵၼ်ယူႇၼႆ ယႃႇပၢႆႈၼၢင်းႁူၺ်ႈၼႃး ႁူမ်ၸူမ်းသိူဝ်းလူၺ်ႈၵၼ် ယၢမ်းမွၵ်ႇၵူဝ်သွႆး ယင်းလွၼ်ႉၵီႈယူႇၸွမ်းလွႆး။ ဢဝ်ၼမ်မႃးလႄႈၵွႆး ဢဝ်ၼမ်မႃးလႄႈၵွႆး ယႃႇပေမုင်ႈတူၺ်းဝႆႉ။ ဢဝ်မႃးၽႂ်းလႄႈၵွႆး ဢဝ်မႃးၽႂ်းလႄႈၵွႆး ယႃႇႁႂ်ႈလွတ်ႈသေၵေႃႉ ႁူတ်းႁႂ်ႈယၢမ်းၵူႈၵေႃႉၼင်ႇၵၼ်။ ဢေႃႈၶႃႈ ၸူမ်းသိူဝ်းသေတႄႉၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တင်း ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈယႂ်ႇၵူၼ်းလူင် ပီႈၼွင်ႉၽူႈထွမ်ႇယိၼ်း ၸွမ်းလူတူၺ်း ၸွမ်းတိတ်းတၢမ်းၵၼ်တင်း ၾဵတ်ႉပုၵ်ႉၵေႃႈယဝ်ႉ တီႈထွမ်ႇတီႈယိၼ်း တီႈသျႄးဢဝ် တီႈယႃႇတီႈၵႃႈ ပီႈလႄႈၼွင်ႉၼွင်ႉလႄႈပီႈၼေႃႈ တၢင်းလႅင်းယူႇထုပ်ႉပႃး ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉပႃးၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းမိူင်းတႆးၵေႃႈ တႆးၵၼ်မိူဝ်ႈၽုၵ်ႈၶႃႈ ပီႈၼွင်ႉတၢင်းမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူဝ်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ ပီႈၼွင်ႉတႆး လၢႆးၶႃႈ မိူင်းၵိုင် ၸႃႉၸိူဝ်းၼႆႉ ၵပ်းသိုပ်ႇပူႇၸေႃႇလႆႈ တီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၼၼ်ႉၶႃႈ။ ၵဵင်းတွင်း ၵႃလိၵူႇၼိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉလႃႈသဵဝ်ႈ တၢင်ႉယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ၵပ်းသိုပ်ႇပူႇၸေႃႇၵူဝ်းၵွႆႇၶွင်တႄႉတႄႉ တီႈတၢင်ႉယၢၼ်းၶႃႈ တီႈသႅင်ႇႁိူၼ်း ၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉၵဝ်ႈ ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဢၼ်ၼႆႉတၢင်းမိူင်းတႆးၼေႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၵၼ် ဝၼ်းမိူဝ်ႈၽုၵ်ႈၶႃႈ ၼုင်ႈၶူဝ်းလဵင်း သီပိူၵ်ႇမၢၵ်ႇၸွၵ်းၼႄႇ သီၶမ်းၼႄႇ သီၵမ်ႇၼႄႇ မူၼ်ႈထဝ်ႈမူၼ်ႈၼုမ်ႇ သွမ်ႇထဝ်ႈသွမ်ႇၼုမ်ႇၼႄႇ သီၶဵဝ် သီၶွင်ႇ သီလႅင်ၼႄႇ ၸႃႉၸိူဝ်းၼႆႉ လႆႈလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၵိၼ်ၼမ်ႉသၢမ်ဢိုၵ်းယဝ်ႉ ၸွင်ႇၵွႆႈၸႂ်ႉၶႃ ၽၢႆႇၶႂႃယၢင်ႈဢွၵ်ႇႁိူၼ်းၵႂႃႇ ဝၼ်းမိူဝ်ႈၽုၵ်ႈ သိုဝ်ႉၸူၵ်ႈသိုဝ်ႉလၢပ်ႈၵၼ်လႆႈလီၶႃႈ။ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆးၵေႃႈယဝ်ႉ ၵွပ်ႈပိူဝ်ႈဝႃႈ မိူဝ်ႈၽုၵ်ႈပဵၼ်ဝၼ်းဢၢင်ႇၵႃႇ ဝၼ်းၵၢၼ်း ထီႉ 16 ၼႂ်းလိူၼ်ႁူၺ်ႇထီႉ 4 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈ။ ပီႈၼွင်ႉတႆးႁဝ်း တေပဵၼ်လိူၼ် 5 မႂ်ႇၶိုၼ်ႈ 8 ၶမ်ႈ မိူဝ်ႈၽုၵ်ႈတေလႆႈ ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ဝႆႈၽြႃး ႁပ်ႉၶမ်းတုင်း သုင်းသွင်ႇ ထပ်းထႅင်ႈဢဝ် ပိၼ်ႇၸသီႇလႁႃႈပႃး ၵဵဝ်ႇၸႃႇထွမ်ႇလိၵ်ႈထွမ်ႇတြႃး ၶေႃႈဢေႃးဝႃႇတ ပုတ်ႉထၵေႃးတမၽြႃး ၸွမ်းၵၼ်ၶႃႈ ဝၼ်းမိူဝ်ႈၽုၵ်ႈၼေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈၽုၵ်ႈဝၼ်းတႄႇငဝ်ႈ ယဵပ်ႇယၢင်ႈၶဝ်ႈ ၼႂ်းပီၼၵႃးၶမ်း ၼၵႃးငူးယႂ်ႇ ၼႂ်းဝၼ်းမိူဝ်ႈၽုၵ်ႈ ၼၵႃးတေမႃးယဝ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် တိူင်ႇၵၢဝ်ႇဢဝ် ၵုင်ႇၵုၼ်းမုၼ်ငဝ်းၼၵႃးပၼ်တၢင်း ၶိုၼ်ႈယႂ်ႇၵတ်းယဵၼ်ၶွင်ၵူၼ်း သူးတွင်းတိူင်ႇတေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈၽုၵ်ႈၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈၼၼ်ႉ တၢင်းတီႈဢမ်ႇလီ တူၵ်းသႂ်ႇတီႈၽႆး ဢမ်ႇလီတေၸႃႉႁဵတ်းမေးယႃႉ ၶႂၢၵ်ႈသွင်ႇၽႆး ၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ် သိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ၸႃႉၸိူဝ်းၼႆႉ တၢၼ်ႇလီငိူင်ႉဝႄႈ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸဵမ် ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ် မၼ်းမူၺ်ႉလွင်ႈဢမၢတ်ႈၽွင်းမိူင်း ဢမ်ႇလီဢွၵ်ႇတိုၵ်းဢွၵ်ႇယိုဝ်း တေလႆႈလူႉသုမ်း ၶွၼ်ၽႂ်ပၢႆးႁွင်ႉၶွၼ် ၶွၼ်ၵေႃႈဢမ်ႇမႃး ပၢႆဢမ်ႇပေႃးပဵၼ်ဝၼ်း ၽီၵိၼ်ၸၢင်ႉ ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်း မၢၵ်ႇႁူဝ်ၶႅပ်းတိၼ် ဢမ်ႇပႆႇလီၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼိပ်ႉတိၼ်ၼိပ်ႉမိုဝ်း ဢမ်ႇပႆႇပဵၼ်ပုၼ်ႈၽွၼ်းလီၶႃႈ။ ၵူၺ်းၼႃႇဝႃႈ ပေႃးပဵၼ်လွင်ႈလီလွင်ႈမျၢတ်ႈယဝ်ႉတႄႉ ႁဵတ်းႁႅၵ်ႈမိူဝ်ႈၽုၵ်ႈၶႅမ်ႉၼႃႇ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးယၢၼ်ႇသူႇၽေးၶဵၼ်ယႃႉတဝ်ႈၵဝ်း တေႃႇတၢင်းတေၸႃႉႁဵတ်းႁႅၵ်ႈၶွင်ႁဝ်းလႄႈ ၶိင်ႇၼႃႇလီႇၵွင်မူင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈၸဵတ်း ၸိုဝ်ႈဝႃႈ ၽိတ်ႉၸၶၢတ်ႈယၢမ်း ယၢမ်းၶႄႉၶဵင်ႇ တေလႆႈပေႉယၢၼ်ႇသူႇၶႃႈ။ ႁဝ်းမီးလွင်ႈၶႄႉလွင်ႈၶဵင်ႇ လွင်ႈတွပ်ႇလွင်ႈသွပ်ႇ လွင်ႈလႃႉၶႃႉၵႃႈၶၼ်တၢၼ်ႇၶႄႉၶဵင်ႇၵၼ် သူးတွင်းတိူင်ႇဝၼ်းမိူဝ်ႈၽုၵ်ႈၼႆႉၶႅမ်ႉၼႃႇ တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၶႃႈ ပီႈၼွင်ႉႁဝ်းၶႃႈ။ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း ၵူဝ်းၵႂၢႆႇၽႆးၸပ်းတဵၼ်းတႂ်ႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူးၼႃႈၽြႃးပဵၼ်ၸဝ်ႈလႆႈလီၼေႃႈ။ ယဝ်ႉၵေႃႈ ပေႃးလွင်ႈၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ် လႆႈလီၼႃႇ။ ယဝ်ႉၵေႃႈ ပဵၼ်ဝၼ်းမႁႃႇသလေႃးၵ ထႆႇထုတ်ႇဢဝ်ၵူၼ်းႁၢင်ႈလီ မႃးပႂ်ႉႁိူၼ်းပႂ်ႉယေး ႁဵတ်းပီႈၸေးတေၼမ်လိူင်ႇၵႂႃႇၼႃႈ ပဵၼ်ဝၼ်းၸေႇယတိတ်ႉထိၶႃႈ။ တေၸႃႉႁဵၼ်းႁူႉ ပၢႆးႁူႉပၢႆးမေႃ လွင်ႈတႅမ်ႈ လွင်ႈႁေႃး လွင်ႈႁႆႇ လွင်ႈတိုင်ႈ လွင်ႈၵျွၵ်ႉ လွင်ႈၵႃႈ ၶႅမ်ႉလီၼႃႇၶႃႈ။ ပဵၼ်ဝၼ်းၵုင်ႇယႂ်ႇ ၵုင်ႇမုၼ်ႁူမ်ႈငဝ်းႁဝ်းတေ မၢၵ်ႈမီးၵႂႃႇၼႃႈ ပဵၼ်ပုၼ်ႈၽွၼ်းလီၼႃႇၶႃႈ။ သၢႆၶူၼ်ႁူဝ်လႆႈ ၶိင်ႇၼႃႇလီႇၵွင်မွင်းယၢမ်း လီတင်းဝၼ်း ၼႂ်းဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတီႈတႆးၵၢင်ၼႂ်ၵေႃႈ တေဢဝ်ဢႃႇယုင်ႇၶိုၼ်ႈ ပီႈၼွင်ႉႁဝ်းၶႃႈ။ ၵၢင်ၶမ်ႈၵေႃႈ ပေႃးမိူင်းလပ်းသိင်ႇ 7 မူင်း 9 မိၼိတ်ႉၵေႃႈ တေဢဝ်ၾႆးၸပ်းတဵၼ်းတႆႈလႆႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ယႃႇပေလႆႈၵၢတ်ႇလႆႈၵျႃႉ ႁႂ်ႈလႆႈပုၵ်ႈၸေႃႇၵူဝ်းၵႂႆႇတႆႈ မိူဝ်ႈၽုၵ်ႈၵၼ်ၶႃႈ ပီႈၼွင်ႉႁဝ်းၶႃႈ။ ၽၢႆႇပေႃးမိူဝ်ႈၽုၵ်ႈ ၶႃႈႁဝ်းတေမႃးမဵတ်ႉတႃႇမင်ႇၵလႃႇပၼ် ၸိူဝ်းၸႃႉလႆႈယွၼ်းၵၼ်ႇတေႃးၵၼ်ၶဝ်ႈမႃးတင်းၼမ် ၽွင်းယၢမ်းပွႆးသွၼ်းၼမ်ႉလိူၼ်ႁႃႈ ပွႆးၵၼ်ႇတေႃးလိူၼ်ႁႃႈ မိူဝ်ႈၽုၵ်ႈ ပႂ်ႉထႃႈထွမ်ႇငိၼ်းၸွမ်းၵၼ် ႁပ်ႉၶၢမ်ႇတုင်းသုင်းသွင်ႇ ဢဝ်ၽွၼ်းလီတီႈပဵၼ်မင်ႇၵလႃႇ တႃႇႁဝ်းယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ႁႂ်ႈလီသေဢွၼ်တွၼ်းသေၵဝ်ႇ မီးတၢင်းမဵတ်ႉတႃႇတြႃး ၸႃႇၵၸႅၵ်ႇမႅင်ႇၽေ သျႄးပၼ်ၼမ်ၼမ်သေၵမ်းၶႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ၶႅၼ်းတေႃႈ ႁႂ်ႈၸဵဝ်းလႆႈႁူပ်ႉထူပ်း တၢင်းယူႇလီတၢင်းမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ တိူင်ႇၵၢဝ်ႇလွင်ႈလႂ် သၼ်ႇတႃႇၵၢင်ၸႂ် ဢလူဝ်ႇပထၼႃႇၶွင်ၽႂ်မၼ်း ၸဵဝ်းလႆႈႁူပ်ႉထူပ်းထိုၵ်ႇၺႃး တၢင်းၵဵဝ်ႇၸႃးဢၼ်ဝႃႈၼၼ်ႉ ႁႂ်ႈလီသေဢွၼ်တွၼ်းသေၵဝ်ႇသေလႄႈ ၼွၼ်းလပ်းၵေႃႈ ႁႂ်ႈလႆႈၶမ်းမိုၼ်ႇ တိုၼ်ႇမႃးၵေႃႈ ႁႂ်ႈလႆႈၶမ်းသႅၼ် ပႅၼ်မိုဝ်းၵေႃႈ ႁႂ်ႈလႆႈၶမ်းလၢၼ်ႉ ႁၢၼ်ႉၸူဝ်ႈႁၢၼ်ႉၸၢတ်ႈ ႁႂ်ႈလႆႈၵျေႃႉၵျေႃႉၵျႃႉၵျႃႉ ၵႃႉထုၵ်ႇၶၢႆလီ ပီတေႃႇပီ လိူၼ်တေႃႇလိူၼ် ဝၼ်းတေႃႇဝၼ်း ၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်း တဵမ်ထူၼ်ႈ ၸေးၸုင်ႇၶိုၼ်ႈယႂ်ႇမၢၵ်ႈမီး ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ မွင်း မွင်းတႄႉမွင်းဝႃႈ ၼွင်ႉၵေႃႈဢမ်ႇပွၵ်ႈမႃး။ ၵႂၢမ်းလၢတ်ႈၼွင်ႉဢွၼ်ႇလႆႈၶဵၼ် ၽႃႇၽိူဝ်ႇတွင်ႇၼိုင်ႈဢွၼ်ႇႁူင်တူၵ်း ပေႃးႁွတ်ႈထိုင်ၶိင်ႇသွၼ်းၼမ်ႉတေမႃးလႆႈ။ ထၢင်ႇသူၼွင်ႉလိုမ်းၵေႃႈ ၸၢႆးယူႇၼိူဝ်လွႆ။ ဢေႃႈ တူၺ်းပိူၼ်ႈၽုတ်းၼမ်ႉယုမ်ႇတေႃႇၵၼ်ၸူမ်းသိူဝ်း ၽွင်းမိူဝ်ႈၸိူင်ႉၼၼ် ယဵၼ်ဢမ်ႇလႆႈ တၢင်းဝူၼ်ႉတီႈတူဝ်ႁႂ်ႈယူႇမႂ်ႇ သွၼ်ၼမ်ႉပီႈၼႆႉ ပီႈဢမ်ႇဝူၼ်ႉၼႂ်းၸႂ် သွၼ်ၼမ်ႉပီႈၼႆႉ ပီႈဢမ်ႇၸၢင်ႈၸွမ်းၽႂ်။ တွၼ်ႈႁပ်ႉၼၢင်းၵေႃႈ ႁူႉဝႃႈဢမ်ႇထိုင်မႃး လိုမ်းတီႈယဝ်ႉလႄႈ ၼွင်ႉဢိူၺ်း ၽွင်းၵႆယၢၼ်ၵၼ်ၵႂႃႇႁိုင်လႄႈ ၵႂၢမ်းမၼ်ႈၵၼ်ဢမ်ႇတွင်းယဝ်ႉ ဢဝ်လိုမ်းႁိုဝ်။ ဢမ်ႇၼၼ် ၼွင်ႉထူပ်းၵေႃႈ ၸူမ်းယူႇယၢၼ်ၵႆ။